ၶၢဝ်ႇ ၵူၼ်းလူင်ပၢင်သၢင်း ၸီႉသင်ႇႁႂ်ႈသိုၵ်းၵူဝ်းၵၢင်ႉ လႄႈ သိုၵ်းတႆး SSPP ၵိုတ်းယိုဝ်းၵၼ် ဝႃႈၼႆၶႃႈဢေႃႈ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်း ပၼ်ႁႅင်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇယူႇ ၼႂ်းဝၼ်းထီႉ 30 လိူၼ်ထူၼ်ႈ 4 ပီ 2025 ၼႆၶႃႈဢေႃႈ။ ဢေႃႈၶႃႈ ၼႂ်းၸွမ်းၼင်ႇ ႁူဝ်ၶေႃႈၶၢဝ်ႇငၢဝ်း ၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ ၵူၼ်းလူင်ပၢင်သၢင်း ၸီႉသင်ႇႁႂ်ႈသိုၵ်းၵူဝ်းၵၢင်ႉ လႄႈ သိုၵ်းတႆး SSPP ၵိုတ်းယိုဝ်းၵၼ် ဝႃႈၼႆ။ ဝၢႆးသေ တပ်ႉသိုၵ်းၵူဝ်းၵၢင်ႉ MNDAA လႄႈ သိုၵ်းတႆး SSPP/SSA ၶဝ်မီးလွင်ႈပိုတ်းယိုဝ်းၵၼ် ၼႂ်းၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇယဝ်ႉ ၵူၼ်းလူင်ၽၢႆႇၼိူဝ် မီးၶေႃႈပူင်လူင်းမႃးဝႃႈ ႁႂ်ႈၵိုတ်းယိုဝ်းၵၼ်သေ မိူဝ်းယူႇၶိုၼ်းဢွင်ႈတီႈၽႂ်မၼ်းၼႆယဝ်ႉ။ ၵူၼ်းမိူင်းပိုၼ်ႉတီႈ လၢတ်ႈၼႄတီႈၸုမ်းငဝ်းႁၢင်ႈသဵင်တႆးဝႃႈ မိူဝ်ႈဝၼ်းထီႉ 29 ဝၼ်း လိူၼ်ထူၼ်ႈ 4 ပီ 2025 ၼႆႉ ယၢမ်းႁူဝ်ၶမ်ႈ ၽွင်းမိူဝ်ႈၶဝ်တိုၵ်ႉယိုဝ်းၵၼ်ယူႇတီႈ တပ်ႉသိုၵ်းတႆးသႅင်ၵႅဝ်ႈၼၼ်ႉ ၵူၼ်းလူင်ပႃႈၼိူဝ် မီးၶေႃႈပူင်ၵႂၢမ်းမႃးဝႃႈ ႁႂ်ႈၵိုတ်းယိုဝ်းၵၼ်ၼႆလႄႈ သဵင်ၵွင်ႈၶဝ်ယဵၼ်ၵႂႃႇၼႆယဝ်ႉ။ လႆႈငိၼ်းဝႃႈ ၵူၼ်းလူင်ၶဝ် ၼင်ႇၵၼ်ဢုပ်ႇဢူဝ်းငူပ်ႉငီႉၵၼ် တီႈဝဵင်းပၢင်သၢင်းလႆႈလီယဝ်ႉ။ ၶဝ်ဝႃႈ ႁဝ်းၸၢဝ်းၶိူဝ်း ၼင်ႇၵၼ်တေဢမ်ႇလႆႈယိုဝ်းၵၼ် ႁႂ်ႈယူႇၶိုၼ်းပၵ်းၵဝ်ႇပိူင်ၵဝ်ႇၼႆဢေႃႈ။ ပေႃးၼၼ်တႄႉ ပွင်ႇဝႃႈ တပ်ႉသိုၵ်းသႅင်ၵႅဝ်ႈၵေႃႈ တေဢမ်ႇလႆႈၵႂႃႇလႂ်၊ ၸိူဝ်းဢၼ်လႆႈထွႆဢွၵ်ႇပၼ်ၸိူဝ်းၼၼ်ႉၵေႃႈ ႁႂ်ႈမိူဝ်းယူႇၶိုၼ်းတီႈၵဝ်ႇၼႆဢေႃႈ။ ၸွင်ႇတေပဵၼ်မႃးၸွမ်းၼင်ႇၼၼ်ၼႆတႄႉ လူဝ်ႇလႆႈသိုပ်ႇပႂ်ႉတူၺ်းၵွၼ်ႇၶႃႈ ဝႃႈၼႆ။ မိူဝ်ႈၼၼ်ႉၼႆႉ တပ်ႉသိုၵ်းၵူဝ်းၵၢင်ႉ ဢၢင်ႈၵႂႃႇတူၺ်းမေႃႇထၢၼ်ႇႁိၼ် တီႈၼႂ်းဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉ။ ၵူၺ်းၵႃႈ တီႈၼၼ်ႈ သိုၵ်းတႆး SSPP ၵုမ်းၵမ်ဝႆႉလႄႈ ဢမ်ႇပၼ်ၶႂၢင်ႉၶဝ်ႈၵႂႃႇ။ ၽၢႆႇသိုၵ်းၵူဝ်းၵၢင်ႉ ဢမ်ႇႁၢၼ်ႉၸႂ်သေ ထိုင်မႃးဝၼ်းထီႉ 29 ပွတ်းၼႂ်ၼႆႉ ၶိုၼ်းဢဝ်ဢဵၼ်ႁႅင်းသိုၵ်းတင်းၼမ် မႃးဝႅတ်ႉတိုၵ်း တပ်ႉပၢင်သဝ်းသိုၵ်းတႆး SSPP ဝႃႈၼႆ။ တီႈဝၢၼ်ႈၼမ်ႉမႃႉ သွင်ၽၢႆႇယိုဝ်းၵၼ် မီးလွင်ႈလူႉတၢႆမၢတ်ႇၸဵပ်း ၵူၺ်းၵႃႈ ဢမ်ႇလႆႈႁူႉႁူဝ်ယွႆႈမၼ်း။ သိုပ်ႇၼၼ်ႉယဝ်ႉ ၽၢႆႇသိုၵ်းၵူဝ်းၵၢင်ႉ ဢဝ်ဢဵၼ်ႁႅင်းၶဝ်ႈၸူး တပ်ႉပၢင်သဝ်းသိုၵ်းတႆး လၢႆတီႈသေ ဢၼ်ယိုဝ်းႁေႃႈလိုပ်ႈပႅတ်ႈၵေႃႈမီး၊ ဢၼ်ၶဝ်ဢဝ်ၵႃးတၢင်ႇသေ တဵၵ်းၶၢႆႉၵႂႃႇၵေႃႈမီး။ ၸွမ်းၼင်ႇလႆႈႁူႉၼၼ်ႉ ဢွင်ႈတီႈဢၼ်ၽၢႆႇသိုၵ်း SSPP ၶဝ်လႆႈဢွၵ်ႇပၼ် မီးႁူၵ်းတီႈ မိူၼ်ၼင်ႇ ၵွင်းလွႆဝဵင်း၊ ဝၢၼ်ႈၼႃးမၢၵ်ႇၶေႃ၊ လၢၼ်ႇႁူဝ်ၼႃး၊ ဝၢၼ်ႈပၢင်ႇ၊ ၼမ်ႉယၢင်း၊ တပ်ႉၼွင်ၵေႃႈ၊ ၵိၵ်ႉလၢၼ်ႇသီႇထွၵ်ႈ ၸဵမ်ၸိူဝ်းၼႆႉ။ ပၢင်သဝ်းတပ်ႉသႅင်ၵႅဝ်ႈတႄႉ ဢမ်ႇတၼ်းလႆႈထွႆၼႆယဝ်ႉ။ ၼႂ်းဢိူင်ႇၼမ်ႉမႃႉၼၼ်ႉ မီးဝႆႉမေႃႇၶုတ်းထၢၼ်ႇႁိၼ်လၢႆလၢႆတီႈ၊ မီးၵုမ်ႇပၼီႇငူၺ်ႇယီႇပလေးလႄႈတင်း ၵုမ်ႇပၼီႇၶႄႇ ၵုမ်ႇပၼီႇႁူမ်ႈၽၢၵ်ႈ တပ်ႉသိုၵ်းမၢၼ်ႈၶဝ် မႃးၶုတ်းထၢၼ်ႇႁိၼ်။ ၵူၺ်းၵႃႈ ႁဵတ်းႁႂ်ႈသၽႃႇဝသိင်ႇဝႅတ်ႉလွမ်ႉလူႉလႅဝ်သေ တုမ်ႉတိူဝ်ႉလွင်ႈယူႇသဝ်းၵိၼ်သၢင်ႈ ၵူၼ်းမိူင်းပိုၼ်ႉတီႈလႄႈ ၵူၼ်းဝၢၼ်ႈၶဝ် သၢၼ်ၶတ်းဝႆႉ။ တပ်ႉသိုၵ်းသႅင်ၵႅဝ်ႈၼၼ်ႉ ၵူႈပွၵ်ႈပဵၼ်ငဝ်ႈငုၼ်းတပ်ႉထႃႇၼေႇပျီႇတူႉၸိတ်ႉ။ ထိုင်မႃးမိူဝ်ႈဝၼ်းထီႉ 5 ဝၼ်း လိူၼ်ထူၼ်ႈ 9 ပီ 2024 ပွႆႇၽႃႈမိုဝ်းတပ်ႉၶွင်ႇသီႇသိုၵ်းမၢၼ်ႈသေ ၶိုၼ်းႁူမ်ႈႁွမ်းၵၼ်တင်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးယူႇယဝ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ မီးၼင်ႇၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၵူၼ်းလူင်ပၢင်သၢင်း ၸီႉသင်ႇႁႂ်ႈသိုၵ်းၵူဝ်းၵၢင်ႉလႄႈ သိုၵ်းတႆး SSPP/SSA ၵိုတ်းယိုဝ်းၵၼ်ၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉသေ လႆႈသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ယိၼ်းၸူမ်းထိုင်ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မႂ်ႇသုင်ၶႃႈ။